မႃးၵႆၵႆ ၾႆးမႆႈႁႆႈ ယူႇတီႈၼႆႈ မီးၵႆၼႃႇ ယႃႇပႆဝႆး။ ၵမ်းၼႆႉ ႁဝ်းၶႃႈမႃးတူၺ်းတွၼ်ႈၽိုၵ်းလူၸွမ်းၵၼ်ၼႆၶႃႈၼေႃႈ။ ၵႆၶိုၼ်းၼႆၶႃႈ။ မ ၶႄႈ ၸမ်ႈၼႃႈ မႃး၊ ၵ ၵႆၶိုၼ်း ၵႆ၊ ၵ ၵႆၶိုၼ်း ၵႆ၊ မ ၵႆ ၵႆ၊ ၾ ၵႆၶိုၼ်း ၸမ်ႈၼႃႈ ၾႆး၊ မ ၵႆၶိုၼ်း ယၵ်းၸမ်ႈ မႆႈ၊ ႁ ၵႆၶိုၼ်း ယၵ်းၸမ်ႈ ႁႆႈ၊ ၾႆးမႆႈႁႆႈ၊ ယ တိုတ်းသွင် ယၵ်း ယူႇ၊ တ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ တီႈ၊ ၼ ၵႆၶိုၼ်း ယၵ်းၸမ်ႈ ၼႆႈ၊ ယူႇတီႈၼႆႈ၊ မ တၢင်ႇၶၢတ်ႇၵႅၼ်ႇ ၸမ်ႈၼႃႈ မီး၊ ၵ ၵႆၶိုၼ်း ၵႆ၊ ၼ ၶႄႈ ယၵ်း ၼႃႇ၊ မီးၵႆၼႃႇ၊ ယ ၶႄႈ ယၵ်း ယႃႇ၊ ပ ၵႆၶိုၼ်း ပႆ၊ ဝ ၵႆၶိုၼ်း ၸမ်ႈၼႃႈ ဝႆး၊ ယႃႇပႆဝႆး။ မႃးၵႆၵႆ ၾႆးမႆႈႁႆႈ ယူႇတီႈၼႆႈ မီးၵႆၼႃႇ ယႃႇပႆဝႆး။ ၵ ၵႆၶိုၼ်း ယၵ်း ၵႆႇ၊ တ ၵႆၶိုၼ်း ယၵ်း တႆႇ၊ မ ၵႆၶိုၼ်း ၸမ်ႈတႂ်ႈ မႆႉ၊ ႁ ၵႆၶိုၼ်း ၸမ်ႈၼႃႈ ႁႆး၊ ၵႆႇတႆႇမႆႉႁႆး။ တ ၵႆၶိုၼ်း ယၵ်းၸမ်ႈ တႆႈ၊ ၾ ၵႆၶိုၼ်း ၸမ်ႈၼႃႈ ၾႆး၊ မ ၶႄႈ ၸမ်ႈၼႃႈ မႃး၊ ၼ ၵႆၶိုၼ်း ယၵ်းၸမ်ႈ ၼႆႈ၊ တႆႈၾႆးမႃးၼႆႈ။ မ ၶႄႈ ၸမ်ႈၼႃႈ မႃး၊ ႁ ၶႄႈ ႁႃ၊ ၶ ၵႆၶိုၼ်း ယၵ်း ၶႆႇ၊ ၵ ၵႆၶိုၼ်း ယၵ်း ၵႆႇ၊ မႃးႁႃၶႆႇၵႆႇ။ ဢေ သႂ်ႇ ဢ ၸမ်ႈၼႃႈ ဢေး၊ ဢ ၵႆၶိုၼ်း ယၵ်း ဢႆႇ၊ မ ၶႄႈ ၸမ်ႈၼႃႈ မႃး၊ ဝ ၵႆၶိုၼ်း ၸမ်ႈတႂ်ႈ ဝႆႉ၊ ဢေးဢႆႇမႃးဝႆႉ။ မ တၢင်ႇၶၢတ်ႇၵႅၼ်ႇ ၸမ်ႈၼႃႈ မီး၊ ဝ ၵႆၶိုၼ်း ၸမ်ႈတႂ်ႈ ဝႆႉ၊ တ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ တီႈ၊ ၼ ၵႆၶိုၼ်း ယၵ်းၸမ်ႈ ၼႆႈ၊ မီးဝႆႉတီႈၼႆႈ။ ၵႆႇတႆႇမႆႉႁႆး တႆႈၾႆးမႃးၼႆႈ၊ မႃးႁႃၶႆႇၵႆႇ ဢေးဢႆႇမႃးဝႆႉ မီးဝႆႉတီႈၼႆႈ။ ဢေႃႈၶႃႈ ၵမ်းၼႆႉ ဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၶႃႈ။ မႃးၵႆၵႆ ၾႆးမႆႈႁႆႈ ယူႇတီႈၼႆႈ မီးၵႆၼႃႇ ယႃႇပႆဝႆး။ ၵႆႇတႆႇမႆႉႁႆး တႆႈၾႆးမႃးၼႆႈ၊ မႃးႁႃၶႆႇၵႆႇ ဢေးဢႆႇမႃးဝႆႉ မီးဝႆႉတီႈၼႆႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တွၼ်ႈၽိုၵ်းလူၼႆၶႃႈၼေႃႈ ၶွင်ၵႆၶိုၼ်းၼႆၶႃႈ။ ၵေႃႈဝူၼ်ႉဝႃႈ ပီႈၼွင်ႉၶဝ် တေၶဝ်ႈၸႂ် တေပွင်ႇၸႂ်ယူႇၼႆၶႃႈၼေႃႈ။ ဢၼ်တီႈပူၼ်ႉမႃးယဝ်ႉၵေႃႈ ဢၼ်တီႈၶႃႈသွၼ်ဝၼ်းမိူဝ်ႈၼႆႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၵျိူၵ်ႈၸႂ်ဝီႇတီႇဢူဝ်ႇၼႆႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ပၼ်ႁႅင်းၸႂ်ၶႃႈၶဝ်ၼႆၶႃႈၼေႃႈ။ ၼင်ႇႁိုဝ်ၶႃႈၶဝ်တေမီးႁႅင်းၸႂ်ၵႂႃႇၼၼ်ႉၶႃႈ။ ၶႃႈၵေႃႈယွၼ်းႁႂ်ႈပီႈၼွင်ႉၶဝ် ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၵူၺ်းၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈမွၵ်ႈၼႆႉၵွၼ်ႇၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။